ၸဝ်ႈယိင်းၼႂ်းၵူင်မႆႉ။ သဵင်ဢၼ်ယဵၼ်ငႅဝ် တီႈၼႂ်းထိူၼ်ႇလိုၵ်ႉ ၵႄႈလွႆလူင်တီႈၼိုင်ႈ မီးၵူၼ်းၸၢႆးသွင်ၵေႃႉ ၶီႇလေႃႉမႃႉမႃးဝႆးတႄႉဝႆးဝႃႈ တီႈၼိူဝ်လေႃႉမႃႉၶႃၼၼ်ႉ တၢင်ႇတုမ်ႇမႆႉလူင်ဢၼ်ၼိုင်ႈမႃး။ တင်းသွင်ၼႅတ်ႈႁေႃႈလေႃႉမႃႉၶႃလႅၼ်ႈ ၽုၼ်ႇမုၵ်ႉသမ်ႉပေႃးပဵၼ်ၵဵၼ်ပဵၼ်ၵဵၼ်လူင်ဝႆႉ။ ယူႇၵမ်းၼိုင်ႈ ၶႃၵေႃႈႁေႃႈလေႃႉမႃႉႁွတ်ႈသႂ်ႇတီႈတၢင်းၵႅပ်ႈၵႅပ်ႈဢွၼ်ႇသဵၼ်ႈၼိုင်ႈ။ ႁိမ်းၽင်ႇတၢင်း မီးၽင်ႇႁိုၵ်းလူင် လိုၵ်ႉတႄႉလိုၵ်ႉဝႃႈ။ တင်းသွင်ႁေႃႈလေႃႉမႃႉၵႂႃႇလွႆးလွႆး။ ယၢမ်းၼၼ်ႉ လႆႈငိၼ်းသဵင်ၵုပ်ႉၵၢပ်ႉၵုပ်ႉၵၢပ်ႉ မေႃးမႃးၸွမ်းၽၢႆႇလင်ၶႃ။ ၵူၼ်းသွင်ၵေႃႉၼၼ်ႉ ၼႃႈတႃဢမ်ႇလီ ၸင်ႇဢွၼ်ၵၼ်ႁေႃႈလေႃႉမႃႉ ၼႅတ်ႈပၢႆႈၸုမ်းဢၼ်လမ်းမႃးၸွမ်းၽၢႆႇလင်ၼၼ်ႉ ယွၼ်ႉပိူဝ်ႈၸမ်တေၶိုတ်းၶႃယဝ်ႉ။ တင်းသွင်ယၵ်ႉတူၺ်းၵူၼ်းၸိူဝ်းဢၼ်လမ်းမႃးၸွမ်းၽၢႆႇလင်သေ ၼႅတ်ႈၽတ်းမႃႉပၢႆႈဝႆးဝႆး။ ၵူၺ်းၵႃႈ ဢမ်ႇဢၢပ်ႈတၼ်းပၢႆႈပူၼ်ႉလႆႈ ယွၼ်ႉပိူဝ်ႈပိုၼ်ၵၢင်ႇပဵၼ်ပၢႆလႅမ်ပုင်လူင်မႃးၸူး။ ၶႃၼႅတ်ႈၶတ်းၸႂ်ဢွၼ်ၵၼ်ပၢႆႈ ယွၼ်ႉပိူဝ်ႈသဵၼ်ႈတၢင်းၵႅပ်ႈလႄႈ တင်းသွင်ဢမ်ႇၸၢင်ႈၵႂႃႇဝႆးလႆႈ။ ပိုၼ်ၵၢင်ႇဢၼ်ပိုတ်းမႃးၸိူဝ်းၼၼ်ႉ ၸင်ႇလႆႈမႃးပၵ်းသႂ်ႇ တီႈၵၢင်လင်ၶႃ။ ပိၵ်ႉသမ်ႉမၢတ်ႇၸဵပ်းၶၢၼ်ၸႂ်တၢၼ်ႇႁိုဝ်ၵေႃႈ ၼႅတ်ႈႁေႃႈလေႃႉမႃႉၼၼ်ႉပၢႆႈ။ ယူႇၵမ်းၼိုင်ႈ ပိုၼ်ၵၢင်ႇလူင်ၵေႃႈ ပုင်ႈမႃးပၵ်းသႂ်ႇတီႈၶေႃးၶႃ ၸင်ႇဢွၼ်ၵၼ်ၼွၼ်းမူပ်ႇလူင်းယူႇၼိူဝ်လင်မႃးၼၼ်ႉ။ လေႃႉမႃႉၵေႃႈ ပိၼ်ႈတူၵ်းလူင်းၵႂႃႇၼႂ်းႁူၺ်ႈၼၼ်ႉပႅတ်ႈသေ တုမ်ႇမႆႉလႆႈလုတ်ႈဢွၵ်ႇၵူၼ်ႈလေႃႉမႃႉ တူၵ်းလူင်းၵႂႃႇၼႂ်းႁွင်ႈၼမ်ႉႁွင်ႈၼိုင်ႈ ၸူမ်လူင်းၵႂႃႇယဝ်ႉ ၶိုၼ်းၽူးၶိုၼ်ႈမႃးယဝ်ႉၵေႃႈ လွင်ႈၵႂႃႇၸွမ်းႁွင်ႈၼမ်ႉၼၼ်ႉတိၵ်း။ တီႈႁိမ်းၽင်ႇၼမ်ႉ ဢၼ်မီးၵုၼ်ႁၢတ်ႇသၢႆးတီႈၼိုင်ႈ ၸၢႆးၼုမ်ႇၵေႃႉၼိုင်ႈ ယၵ်ႉဝၢႆႇသၢႆႉဝၢႆႇၶႂႃ မိူၼ်လွမ်ႁႃသေၸိူဝ်ႉသေပိူင်ယူႇ။ ၼႂ်းမိုဝ်းမၼ်းၼၼ်ႉ ယိပ်းတႃမၢတ်ႇဝႆႉလႅမ်ႈၼိုင်ႈ။ ၸၢႆးၼုမ်ႇၵေႃႉၼၼ်ႉ ၸင်ႇလၢတ်ႈတီႈသြႃႇမၼ်း ၸဝ်ႈယႃႉသေဝႃႈ တေၵႂႃႇႁႃတူၼ်ႈမႆႉယႂ်ႇသေသွင်သၢမ်တူၼ်ႈ တႃႇတေမႃးမေးတီႈယူႇ။ ၵူၼ်းၸၢႆးၼုမ်ႇၵေႃႉၼႆႉ မီးၸိုဝ်ႈဝႃႈ ၽူၼ် ယူႇၸွမ်းၸဝ်ႈယႃႉသေ ၼႂ်းပႃႇထိူၼ်ႇလူင်ၼႆႉ မီး 2 ပီယဝ်ႉ။ မိူဝ်ႈၸၢႆးတႄႇၸႃႉမႃးယူႇသဝ်းၸွမ်းၸဝ်ႈယႃႉသေမႂ်ႇမႂ်ႇၼၼ်ႉ သၢင်ႈသုမ်ႉဢွၼ်ႇလင်ၼိုင်ႈ တႃႇလႆႈယူႇသဝ်း။ ယွၼ်ႉပိူဝ်ႈၽူၼ်ဝူၼ်ႉဝႃႈ ပေႃးမီးသုမ်ႉပဵၼ်ၶွင်တူဝ်ၵဝ်ႇ တေလီလိူဝ်သေပိူၼ်ႈ တေမီးလွင်ႈသုၼ်ႇတူဝ်ဢိတ်းၼိုင်ႈ။ ထႅင်ႈပိူင်ၼိုင်ႈတႄႉ တေဢမ်ႇလႆႈသုၵ်ႉသၵ်ႉၸဝ်ႈယႃႉသေ ၼင်ႈသမႃႇထိ။ မိူဝ်ႈၸၢႆးၼုမ်ႇ တိုၵ်ႉတေတႅပ်းတူၼ်ႈမႆႉတူၼ်ႈၼိုင်ႈယူႇၼၼ်ႉ ၸင်ႇလႆႈငိၼ်းသဵင်တုမ်ႇမႆႉၼၼ်ႉ မေႃးမႃးၼႂ်းၵၢင်ပႃႇ ဢၼ်မီးႁွင်ႈၼမ်ႉလႆလူင်းမႃးၼၼ်ႉယဝ်ႉ။ မၼ်းၸၢႆးပႅၵ်ႇပိူင်ႈၸႂ် ၸင်ႇဝၢင်းဝႆႉတႃမၢတ်ႇ တီႈႁိမ်းတူၼ်ႈမႆႉ ဢၼ်ဢၢင်ႈတႅပ်းၼၼ်ႉသေ ၵႂႃႇတူၺ်း ၸင်ႇလႆႈႁၼ်တုမ်ႇမႆႉလူင်ဢၼ်ၼိုင်ႈ လႆလွင်ႈမႃးၸွမ်းႁွင်ႈၼမ်ႉ။ တုမ်ႇမႆႉၼၼ်ႉ တူၵ်းလူင်းမႃး တၢတ်ႇတၢင်းၼိူဝ်ပုၼ်ႉ သဵင်မၼ်းလင်လူင်ဝႆႉ။ ၸၢႆးၽူၼ်ၸုၵ်းသေတူၺ်းတုမ်ႇမႆႉလူင်ၼၼ်ႉယူႇ ယွၼ်ႉပိူဝ်ႈဢမ်ႇတွၼ်ႉယၢမ်ႈႁၼ်မႆႉဢၼ်ႁၢင်ႈလီပဵၼ်တႃႇၼႆႉမႃးသေပွၵ်ႈ။ မႆႉၼၼ်ႉ ဢဝ်ၸႂ်ႉလႆႈၵမ်းလဵဝ် တူၺ်းသီမႆႉၼိူဝ်ႉမႆႉၵေႃႈ ႁၢင်ႈလီတႄႉႁၢင်ႈလီဝႃႈ။ ၸၢႆးၼုမ်ႇၸုၵ်းသေတူၺ်းတုမ်ႇမႆႉ တေႃႇပေႃးလႆမႃးၸမ်မၼ်းလႄႈ ၶမ်ယူႇတီႈမၢၵ်ႇႁိၼ်တီႈၼိုင်ႈ ဢမ်ႇပေႃးၸမ်ပေႃးၵႆၵၼ်တင်းဢၼ်ၸုၵ်းယူႇၼၼ်ႉၵႃႈႁိုဝ်။ ၸၢႆးၽူၼ်ၼၼ်ႉၵေႃႈ ပႆၶဝ်ႈၵႂႃႇတူၺ်းတုမ်ႇမႆႉၼၼ်ႉသေ ဢဝ်မိုဝ်းမၼ်းလုပ်ႈတူၺ်းၼိူဝ်ႉမႆႉသေ ယုမ်ႉယူႇ ယွၼ်ႉပိူဝ်ႈတေလႆႈဢဝ်တုမ်ႇမႆႉလူင်ၼၼ်ႉ မိူဝ်းမေးသုမ်ႉႁႂ်ႈၶႅမ်ႉလိူဝ်သေၵဝ်ႇ လွမ်ဝူၼ်ႉၸိူင်ႉၼၼ်။ ၵမ်းၼၼ်ႉ မၼ်းၸၢႆးၸင်ႇဝႃႈ လီတႄႉ ၵဝ်တေဢမ်ႇလႆႈႁိူဝ်ႉ တႃႇတေတႅပ်းတူၼ်ႈမႆႉထႅင်ႈယဝ်ႉ။ ၸၢႆးၽူၼ်ၸုၵ်းတူၺ်းတုမ်ႇမႆႉလူင်ၼၼ်ႉသေ ဝူၼ်ႉဝႃႈ ႁဵတ်းႁိုဝ်ၵေႃႈ တိုၼ်းဢမ်ႇယုၵ်ႉတုမ်ႇမႆႉလူင်ၼၼ်ႉၵႂႃႇႁင်းၵူၺ်းလႆႈ ယွၼ်ႉပိူဝ်ႈတုမ်ႇမႆႉလူင်ၼၼ်ႉ ယႂ်ႇတႄႉယႂ်ႇဝႃႈ။ မၼ်းၸင်ႇၵႂႃႇႁႃၶိူဝ်းလၢႆလၢႆသဵၼ်ႈ မႃးမတ်ႉသႂ်ႇတီႈတုမ်ႇမႆႉလူင်သေယဝ်ႉ ၵႂႃႇႁႃပူႇလႃႈၼိူဝ်ႉၵေႃႉၼိုင်ႈ ဢၼ်ယူႇဢမ်ႇပေႃးၵႆ တီႈဢၼ်မၼ်းယူႇၼၼ်ႉၵႃႈႁိုဝ်။ ၼႂ်းပႃႇထိူၼ်ႇၼၼ်ႉ တေမီးၸဝ်ႈယႃႉသေလႄႈ ၸၢႆးၽူၼ် တင်းပူႇလႃႈၼိူဝ်ႉၼၼ်ႉၵူၺ်း။ ၵၢမ်ႇလီ ဢၼ်ပူႇလႃႈၼိူဝ်ႉၵေႃႉၼၼ်ႉ မီးၸၢင်ႉတူဝ်ၼိုင်ႈ ယုမ်ႇၸႂ်ဝႃႈ ၸၢင်ႉလူင်တူဝ်ၼၼ်ႉ တိုၼ်းတေလၢၵ်ႈတုမ်ႇမႆႉလူင်ၵႂႃႇလႆႈ။ ၸၢႆးၽူၼ်ၸင်ႇၵႂႃႇႁႃပူႇလႃႈၼိူဝ်ႉ ဢွၼ်ၵၼ်ဢဝ်ၸၢင်ႉလူင်ၼၼ်ႉ လၢၵ်ႈတုမ်ႇမႆႉမႃးဝႆႉတီႈသုမ်ႉ ဢၼ်ၸၢႆးၽူၼ်ယူႇသဝ်း။ ၸၢႆးၽူၼ်ၼင်ႈသေ ယၵ်ႉတူၺ်းတုမ်ႇမႆႉယဝ်ႉၵေႃႈ ငိၼ်းၸူမ်းယူႇမႃးၵမ်းၼိုင်ႈ ၸင်ႇလႆႈငိၼ်းသဵင်ႁႆႈလင်မေႃးမႃး။ မၼ်းၸၢႆးဝၢႆႇသၢႆႉဝၢႆႇၶႂႃ လွမ်ႁႃတူၺ်းသဵင်ႁွင်ႉႁႆႈၼၼ်ႉ မၼ်းတိုၼ်းယုမ်ႇၸႂ်လီဝႃႈ သဵင်ႁွင်ႉႁႆႈၼၼ်ႉ ပဵၼ်သဵင်ၽူႈယိင်း။ ၸၢႆးၵေႃႈပႅၵ်ႇပိူင်ႈၸႂ် ပႆဢွၵ်ႇၵႂႃႇၸွမ်းထွမ်ႇႁႃသဵင်ၼၼ်ႉ။ မိူဝ်ႈမၼ်းၸၢႆးဢွၵ်ႇၵႂႃႇၵႆသုမ်းယဝ်ႉ သမ်ႉဢမ်ႇလႆႈငိၼ်း။ ၵူၺ်းၵႃႈ မိူဝ်ႈမႃးယူႇၸမ်ၸမ်တုမ်ႇမႆႉ သမ်ႉလႆႈငိၼ်းသဵင်ႁႆႈ။ ၸၢႆးၽူၼ်ၵေႃႈ ၼင်ႇႁိုဝ်တေယုမ်ႇၸႂ်လီ ၸင်ႇၵူမ်ႈတူဝ်လူင်း ႁႄႈႁူးမၼ်းထွမ်ႇတီႈတုမ်ႇမႆႉၼၼ်ႉ။ မၼ်းၵေႃႈတူၵ်းၸႂ် မိူဝ်ႈလႆႈငိၼ်းသဵင်ႁွင်ႉႁႆႈ မေႃးမႃးၼႂ်းတုမ်ႇမႆႉ။ မၼ်းၸၢႆးၵေႃႈ ၼႅတ်ႈဝၢႆႇသၢႆႉဝၢႆႇၶႂႃ ႁႃတႃမၢတ်ႇမၼ်း။ တႃမၢတ်ႇၼၼ်ႉ မီးဝႆႉဢမ်ႇပေႃးၵႆၵႃႈႁိုဝ်။ ၸၢႆးၽူၼ်ၵေႃႈ ဢဝ်တႃမၢတ်ႇၽႃႇသႂ်ႇတီႈတုမ်ႇမႆႉ။ မိူဝ်ႈၽွင်းၸိူင်ႉၼင်ႇၵူၺ်းၼင်ႇၵဝ်ႇ တႃမၢတ်ႇလႄႈတင်းမၼ်း ဝူင်ႈလူင်ဢွၵ်ႇၵႂႃႇတီႈတုမ်ႇမႆႉယူႇယဝ်ႉ။ ၵမ်းၼၼ်ႉ မၼ်းတူၵ်းၸႂ်တႄႉတူၵ်းၸႂ်ဝႃႈ။ မိူဝ်ႈလႆႈႁၼ်ၸိူင်ႉၼၼ် ၸၢႆးၽူၼ်ၵေႃႈ ၸင်ႇတႅပ်းတတ်းသဵၼ်ႈၸႂ် ၵႂႃႇႁႃၸဝ်ႈယႃႉသေလႄႈ လၢတ်ႈၼႄလွင်ႈတၢင်းမၼ်း ၵူႈၸိူဝ်ႉၵူႈလွင်ႈ။ ၸဝ်ႈယႃႉသေ ၼင်ႈထွမ်ႇလွင်ႈဢၼ်မၼ်းၸၢႆးလၢတ်ႈၼၼ်ႉ။ ၵမ်းၼၼ်ႉ ၸဝ်ႈယႃႉသေၵေႃႈ ၸင်ႇလၢတ်ႈတီႈၸၢႆးၼုမ်ႇၼၼ်ႉဝႃႈ မိူဝ်ႈလႂ်လႄႈ တုမ်ႇမႆႉတင်ႈၸႂ်မႃးႁႃၸဝ်ႈယဝ်ႉ ပဵၼ်သင်ၸဝ်ႈတေဢမ်ႇႁဵတ်းသင်တီႈမၼ်းလႆႈလႃႇ။ ၸဝ်ႈဝူၼ်ႉတူၺ်းလီလီၵွၼ်ႇ။ ၸၢႆးၽူၼ်ၵေႃႈ ပွၵ်ႈၵႂႃႇၼင်ႈယူႇႁိမ်းတုမ်ႇမႆႉ ဢၼ်မၼ်းၼင်ႈမိူဝ်ႈၵႆႈၼၼ်ႉသေ ဝူၼ်ႉယူႇၵမ်းၼိုင်ႈ။ ၵမ်းၼၼ်ႉ ၸင်ႇၵူမ်ႈတူဝ်လူင်း ႁႄႈႁူးထွမ်ႇတူၺ်းထႅင်ႈၵမ်းၼိုင်ႈ။ ၵမ်းၼႆႉတႄႉ ဢမ်ႇလႆႈငိၼ်းသဵင်မိူၼ်မိူဝ်ႈၵႆႈယဝ်ႉ။ မၼ်းၸၢႆး ဢထိထၢၼ်ႇ ၸွမ်းၼင်ႇဢၼ်ၸဝ်ႈယႃႉသေလၢတ်ႈမၼ်းၼၼ်ႉ သင်ဝႃႈတုမ်ႇမႆႉၼႆႉ တင်ႈၸႂ်မႃးႁႃၶႃႈယူႇတႄႉၸိုင် ႁႂ်ႈၽႃႇတုမ်ႇမႆႉၼႆႉလႆႈသေၵမ်း။ ပေႃးဝႃႈဢထိထၢၼ်ႇယဝ်ႉ ၸင်ႇၸၢမ်းဢဝ်တႃမၢတ်ႇၽႃႇလူင်းတူၺ်း တီႈၼိူဝ်တုမ်ႇမႆႉၵမ်းလဵဝ်။ ၵမ်းၼႆႉ တုမ်ႇမႆႉလူင်ၼၼ်ႉ ၽႃႇလႆႈပဵၼ်သွင်ၽၢၵ်ႇလူင်ၵႂႃႇ။ မိူဝ်ႈၽႃႇယဝ်ႉ မၼ်းၸၢႆးတူၵ်းၸႂ်ၵႂႃႇၵမ်းလဵဝ် မိူဝ်ႈလႆႈႁၼ်ယိင်းသၢဝ်ၵေႃႉၼိုင်ႈ ၼွၼ်းႁူမ်ႇၽႃႈၽေးၽိုၼ်ၼိုင်ႈ ၼွၼ်းလိုမ်းတူဝ်ယူႇ။ တီႈႁိမ်းၶၢင်ႈယိင်း လႆႈႁၼ်မီးၶဝ်ႈၼမ်ႉတၢင်းၵိၼ်ႁႅင်ႈ လႄႈ တဝ်ႈၼမ်ႉလိၼ်တဝ်ႈၼိုင်ႈ ၼွၼ်းၵိင်ႈယူႇႁိမ်းယိင်းၼၼ်ႉ။ မိူၼ်ဝႃႈၼမ်ႉၼႂ်းမၼ်းၼၼ်ႉ ဢၢပ်ႇတေသဵင်ႈယဝ်ႉ ယၵ်ႉတူၺ်းၼႃႈယိင်းသၢဝ်ၽိူၵ်ႇ သီႇသူပ်းၵေႃႈႁႅင်ႈဝႆႉ။ ၸၢႆးၼုမ်ႇဢွၼ်ႇ ဢုမ်ႈဢဝ်တူဝ်ယိင်းသၢဝ် ၶိုၼ်ႈမိူဝ်းၼိူဝ်သုမ်ႉ ၸဵတ်ႉပၼ်ၸွမ်းတူဝ်ယိင်းသၢဝ်။ မိူဝ်ႈၸဵတ်ႉတူဝ်ယဝ်ႉ ၸၢႆးၼုမ်ႇၼင်ႈသေ ယၵ်ႉတူၺ်းယိင်းသၢဝ်ယူႇ။ ယၵ်ႉတူၺ်းၼႃႈတႃ တူဝ်ၶိင်းသိူဝ်ႈၽႃႈယဝ်ႉ ႁဵတ်းႁိုဝ်ၵေႃႈ တိုၼ်းဢမ်ႇၸႂ်ႈၵူၼ်းဝၢၼ်ႈထမ်ႇမတႃႇ။ တူၺ်းလၵ်ႉၶၼႃႇၽၢင်ႁၢင်ႈမၼ်း ႁၢင်ႈလီတႄႉႁၢင်ႈလီဝႃႈ။ ၸၢႆးၼုမ်ႇၼင်ႈသေဝူၼ်ႉယူႇ ႁဵတ်းႁိုဝ်ၵေႃႈ တေပဵၼ်ၸဝ်ႈယိင်းသေမိူင်းမိူင်း။ ၸၢႆးၽူၼ်ၵေႃႈ ၼင်ႈသေယၵ်ႉတူၺ်း ၼႃႈၶဵဝ်ၶဵဝ်ဢွၼ်ႇယိင်း တေႃႇထိုင်ႁူႉတူဝ်မိုၼ်းတႃ တိုၼ်ႇၶိုၼ်ႈမႃး။ မိူဝ်ႈယိင်းသၢဝ်လႆႈႁၼ် ၸၢႆးၽူၼ်ၼုမ်ႇ ၼင်ႈယူႇႁိမ်းၶၢင်ႈ တူၵ်းၸႂ်ႁွင်ႉသႅၼ်လင် ဢၢၼ်းလုၵ်ႉပၢႆႈ။ ဢမ်ႇပဵၼ်သင် ယႃႇပေၵူဝ် ၶႃႈလႆႈထူပ်းႁၼ်ၸဝ်ႈၼႂ်းၵူင်မႆႉၼႆႉၵူၺ်း။ မိူဝ်ႈယိင်းသၢဝ်လႆႈႁူႉ လွင်ႈဢၼ်ၸၢႆးၼုမ်ႇၸွႆႈမၼ်းဢွၵ်ႇမႃးၼႂ်းၵူင်မႆႉ ပႅၵ်ႇပိူင်ႈၸႂ် တီႈတႄႉမၼ်း ၵူၼ်းဢၼ်တေမႃးၸွႆႈလႆႈၼၼ်ႉ တေလႆႈပဵၼ်ၵူၼ်းၸႂ်လီလႄႈ ၸဝ်ႈယိင်းတေပိုင်ႈဢိင်လႆႈ။ မေႃတွၵ်ႇၼႂ်းမိူင်း တွၵ်ႇလၢတ်ႈဝႆႉၸိူင်ႉၼၼ်။ မိူဝ်ႈမၼ်းၼၢင်းလႆႈႁူႉ လွင်ႈဢၼ်ၸၢႆးၼုမ်ႇၸွႆႈဝႆႉ လူတ်းယွမ်းလွင်ႈၵူဝ်မၼ်းမႃးဢိတ်းၼိုင်ႈ။ ၵူၺ်းၵႃႈ တိုၵ်ႉဝႆႉသၢႆတႃ မိူၼ်ဢမ်ႇပေႃးတမ်းၸႂ်ၸၢႆးၼုမ်ႇၼၼ်ႉၵႃႈႁိုဝ်။ ၵမ်းၼၼ်ႉ ၸၢႆးၽူၼ်ၸင်ႇထၢမ်မၼ်းၼၢင်းဝႃႈ ၸဝ်ႈပဵၼ်ၽႂ် ႁဵတ်းႁိုဝ်ၵႂႃႇယူႇၼႂ်းတုမ်ႇမႆႉၼၼ်ႉလႆႈၸိူင်ႉႁိုဝ်။ ယိင်းသၢဝ်ၸင်ႇၶႆႈၼႄလွင်ႈတၢင်း ဢၼ်မၼ်းလႆႈထူပ်းမႃးတင်းမူတ်း ႁႂ်ႈၸၢႆးၼုမ်ႇလႆႈႁူႉ။ ၸဝ်ႈယိင်းမီးၸိုဝ်ႈဝႃႈ ၸဝ်ႈယိင်းဝၢတ်ႈတီႇ။ ၼႂ်းမိူင်းၶဝ်ၼၼ်ႉ မီးလွင်ႈႁၵ်းလင်ႁိမ်ဝၢၼ်ႈမိူင်းၵၼ်။ ပေႃႈလႄႈမႄႈမၼ်းၼၢင်း ထုၵ်ႇပိူၼ်ႈၺွပ်းဢဝ်ၵႂႃႇၶင်ဝႆႉ။ သုၼ်ႇတူဝ်မၼ်းယိင်းတႄႉ ထုၵ်ႇမေႃတွၵ်ႇၼႂ်းမိူင်း ပဝ်ႇၵႃႇထႃႇ ႁႂ်ႈတူဝ်ၶဝ်ႈယူႇၼႂ်းတုမ်ႇမႆႉလူင်ၼၼ်ႉ တႃႇတေပၢႆႈၽူႈၶဵၼ် ၸိူဝ်းဢၼ်တေၺွပ်းဢဝ်မၼ်းယိင်း။ ဝၢႆးသေၼၼ်ႉ တူဝ်ၸဝ်ႈယိင်း ထုၵ်ႇပိူၼ်ႈလၵ်ႉဢဝ်ဢွၵ်ႇမိူင်းမႃး တေႃႇထိုင်ပေႃးထူပ်းသႂ်ႇမၼ်းၸၢႆး။ ပိၵ်ႉသမ်ႉ တူဝ်ၸဝ်ႈယိင်း ဢမ်ႇလၢတ်ႈၼႄလွင်ႈတႄႉမၼ်းတင်းမူတ်းသေတႃႉ ၸၢႆးၼုမ်ႇဢမ်ႇပေႃးသူၼ်ၸႂ်သင်ၵႃႈႁိုဝ်။ ၸင်ႇႁႂ်ႈၸဝ်ႈယိင်းၼွၼ်းလိုဝ်ႈႁိူဝ်ႉတီႈၼႂ်းသုမ်ႉ တွၼ်ႈတႃႇတူဝ်မၼ်းၸၢႆးတႄႉ တေၵႂႃႇႁဵတ်းတၢင်းၵိၼ်မႃးလဵင်ႉၼႆယူႇ။ ယူႇဢမ်ႇပေႃးႁိုင်သင် ၸၢႆးၼုမ်ႇၸင်ႇဢဝ်တၢင်းၵိၼ်မႃးပၼ်ၸဝ်ႈယိင်း။ ၵူၺ်းၵႃႈ တိုၵ်ႉၺႃးၽွင်းၸဝ်ႈယိင်းၼွၼ်းလပ်းယူႇ။ ၸၢႆးၽူၼ်ၵေႃႈ ဢမ်ႇပုၵ်း ၼင်ႈယူႇပႂ်ႉႁဵတ်းၼၼ်ၵူၺ်း ႁၢၼ်ႉတေႃႇထိုင်တိုၼ်ႇၶိုၼ်ႈမႃးလႄႈ ၵိၼ်တၢင်းၵိၼ်ဢၼ်မၼ်းၸၢႆးႁဵတ်းၼၼ်ႉ။ ၸဝ်ႈယိင်းဝႃႈတီႈ ယူႇၸွမ်းၸၢႆးၼုမ်ႇတီႈသုမ်ႉၼၼ်ႉ။ ၸၢႆးၽူၼ်ၵေႃႈ လုမ်းလႃးၸဝ်ႈယိင်းလီတႄႉတႄႉ။ ယွၼ်ႉပိူဝ်ႈလွင်ႈလီ ဢၼ်ၸၢႆးၼုမ်ႇမီးတေႃႇၼိူဝ်မၼ်းယိင်း ၸင်ႇႁဵတ်းႁႂ်ႈၸဝ်ႈယိင်းလၵ်ႉလႆႈၸႂ်မၼ်းၸၢႆးမႃး။ ၸၢႆးၽူၼ်ၵေႃႈ လႆႈၸႂ်ၸဝ်ႈယိင်းမိူၼ်ၵၼ်။ ယူႇဢမ်ႇပေႃးႁိုင် တင်းသွင်ၸင်ႇၽွမ်ႉလႆႈၸႂ် တႄႇၼႃႈႁိူၼ်းၸွမ်းၵၼ် ႁဵတ်းပၢင်ၶႅၵ်ႇလဵၵ်ႉလဵၵ်ႉဢွၼ်ႇသေ ယူႇသဝ်းၸွမ်းၵၼ်ၼႂ်းသုမ်ႉၼၼ်ႉ။ ပိၵ်ႉသမ်ႉ တူဝ်ၸဝ်ႈယိင်းမီးတၢင်းသိူဝ်း ဢၼ်လႆႈယူႇမိူၼ်ၵူၼ်းထမ်ႇမတႃႇ။ မၢင်ပွၵ်ႈ ၸဝ်ႈယိင်းမီးလွင်ႈၶီႈငဝ်မွင်ၸႂ် မိူၼ်မီးမၢင်ၸိူဝ်ႉမၢင်လွင်ႈ ၶမ်ဝႆႉယူႇၼႂ်းဢူၵ်းၸႂ်ၸဝ်ႈယိင်း ဢမ်ႇတွၼ်ႉဢဝ်ဢွၵ်ႇမႃးလၢတ်ႈၼႄၵေႃႉပဵၼ်ၽူဝ်လႆႈႁူႉသေပွၵ်ႈ။ ၸၢႆးၽူၼ်ၵေႃႈ မိူဝ်ႈႁၼ်ၸဝ်ႈယိင်းယူႇငဝ်ႈမိုင်ပဵၼ်ပွၵ်ႈပဵၼ်ပွၵ်ႈ ပွၵ်ႈ။ မၼ်းၸၢႆးၸင်ႇဝူၼ်ႉတႅပ်းတတ်းသဵၼ်ႈၸႂ် ဢၢၼ်းဢွၼ်ဢဝ်မေးႁၵ်ႉမၼ်းၸၢႆး ဢွၵ်ႇၵႂႃႇႁႃပိုတ်ႇႁူပိုတ်ႇတႃၽၢႆႇၼွၵ်ႈ ၼင်ႇႁိုဝ်ၸဝ်ႈယိင်းတေယွမ်းလွင်ႈၶီႈငဝ်လူင်းၽွင်ႈ။ ပေႃးဝႃႈမိူင်းလႅင်းမႃးယဝ်ႉ ၸၢႆးၽူၼ်ၵေႃႈၸင်ႇႁၢင်ႈႁႅၼ်းမႃႉမၼ်းသေ တင်းၶဝ်ႈၼမ်ႉတၢင်းၵိၼ် ယဝ်ႉၵေႃႈဢဝ်မေးမၼ်းၶီႇမႃႉ ဢွၼ်ၵၼ်ဢွၵ်ႇၼႂ်းပႃႇထိူၼ်ႇၼၼ်ႉၵႂႃႇ တေႃႇထိုင်မိူင်းပေႃးၸမ်ၶမ်ႈ ၸင်ႇလႆႈမႃးထူပ်းသႂ်ႇမိူင်းလူင်တီႈၼိုင်ႈ။ တီႈၼႂ်းမိူင်းၼၼ်ႉ တိုၵ်ႉႁဵတ်းပွႆးၵိၼ်ၵျေႃႇၵၼ်ယူႇ။ ၵမ်းၼၼ်ႉ ၸၢႆးၼုမ်ႇၸင်ႇၸုင်မႃႉလႄႈ ဢွၼ်ၸဝ်ႈယိင်းၶဝ်ႈမိူဝ်းၼႂ်းမိူင်း ၸင်ႇႁဵတ်းႁႂ်ႈၸဝ်ႈယိင်းမီးတၢင်းသိူဝ်းၸႂ်ယုမ်ႉဢွၵ်ႇမႃး။ ၸၢႆးၽူၼ်ၵေႃႈမီးတၢင်းသိူဝ်းၸႂ်မိူၼ်ၵၼ် မိူဝ်ႈလႆႈႁၼ်တၢင်းသိူဝ်းၸႂ်မေးမၼ်းၸၢႆး။ ၶႃတင်းသွင် ၽၢၵ်ႇၶူဝ်းၶွင်ၶဝ်ႈၼမ်ႉတၢင်းၵိၼ်မႃးဝႆႉတီႈၽူႈမီးပုၼ်ႈၽွၼ်းၶဝ် ယဝ်ႉၵေႃႈဢွၼ်ၵၼ်လႄႇပွႆး။ မိူဝ်ႈၽွင်းတိုၵ်ႉဢွၼ်ၵၼ်လႄႇယူႇၼၼ်ႉ ၽူၼ်ၸင်ႇလႆႈႁၼ်မႅၼ်ႈသိုၵ်းႁၢၼ်မၢင်ၸုမ်း ဢွၼ်ၵၼ်သွပ်းသႅပ်းၵၼ် ယဝ်ႉၵေႃႈယၵ်ႉတူၺ်းၸဝ်ႈယိင်းဝႃႈတီႈလႄႈမၼ်းၸၢႆး။ ယူႇမႃးၵမ်းၼိုင်ႈ ၸင်ႇလႆႈႁၼ်သိုၵ်းႁၢၼ်ဢၼ်ဢၢပ်ႈမီးၸၼ်ႉၵေႃႉၼိုင်ႈ ပႆၶဝ်ႈမႃးႁႃၸဝ်ႈယိင်း။ ဢေႃႈ ၸႂ်ႈၸဝ်ႈယိင်းဝႃႈတီႈတႄႉလူး။ သိုၵ်းႁၢၼ်ၺွပ်းတူဝ်ၸဝ်ႈယိင်းဝႆႉ။ ၸၢႆးၼုမ်ႇၶတ်းၸႂ်ၸွႆႈၸဝ်ႈယိင်းယူႇသေတႃႉ ယွၼ်ႉပိူဝ်ႈမၼ်းဢမ်ႇတၼ်းလႆႈတင်ႈတူဝ် ၸင်ႇထုၵ်ႇသိုၵ်းႁၢၼ်ၸိူဝ်းၼၼ်ႉ တွႆႇဢဝ်မၼ်းလိုမ်းတူဝ်ပႅတ်ႈ။ ၸဝ်ႈယိင်းၵေႃႈထုၵ်ႇသိုၵ်းႁၢၼ်ၶဝ်ၺွပ်းဢဝ်တူဝ်မိူဝ်းၸူးၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼႂ်းဝၢင်းႁေႃယူႇယဝ်ႉ။ မိူဝ်ႈၸဝ်ႈယိင်းဝႃႈတီႈႁၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းၼၼ်ႉ တူၵ်းၸႂ် ဢၼ်ၶဝ်မိူဝ်းႁုပ်ႈသိမ်းဢဝ်ဝၢၼ်ႈမိူင်းၶဝ်ၵေႃႈ ပဵၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းၼႆႉၵူၺ်း။ မိူဝ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းၼၼ်ႉႁၼ်ၸဝ်ႈယိင်းၵေႃႈၸူမ်းသိူဝ်းၸႂ် ၸင်ႇလၢတ်ႈသေဝႃႈ ၵမ်းလိုၼ်းသုတ်း ႁဵတ်းႁႂ်ႈၶႃႈထူပ်းႁၼ်တူဝ်ၸဝ်ႈႁႂ်ႈလႆႈၼႃ ၸဝ်ႈယိင်း။ မႃးယွမ်းႁဵတ်းပဵၼ်မေးၼၢင်းၶႃႈလီလီၼႃ။ ၸဝ်ႈယိင်းၵေႃႈ တဵၼ်ႈတဵၼ်ႈဝႅၼ်ဝႅၼ် ၸဝ်ႈၼိူဝ်ႁူဝ်လႄႈ ႁွင်ႉပႃးဢဝ်ၽူဝ်မၼ်းယိင်း ၸၢႆးၼုမ်ႇၼၼ်ႉယဝ်ႉ။ မိူဝ်ႈၸဝ်ႈယိင်းဢမ်ႇဢၢပ်ႈၸွႆႈတူဝ်ၵဝ်ႇလႆႈယဝ်ႉ ၸင်ႇလၢတ်ႈတီႈၸဝ်ႈမုၼ်ယႂ်ႇႁေႃၶမ်းဝႃႈ သင်ႁဵတ်းသေၸိူဝ်ႉသေလွင်ႈ တီႈၼိူဝ်မၼ်းယိင်းၼႆၸိုင် တေၶႃႈတူဝ်တၢႆတေႃႇၼႃႈမၼ်းၸဝ်ႈၼႆယူႇ။ ပိၵ်ႉသမ်ႉဝႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၶႂ်ႈႁႂ်ႈၸဝ်ႈယိင်းမႃးႁဵတ်းပဵၼ်မေးမၼ်း ၸႂ်ပေႃးၶႂ်ႈၶၢတ်ႇသေတႃႉ သင်ဝႃႈလႃႈလီႁဵတ်းႁွတ်ႈလူင်းၵႂႃႇ မိူဝ်ႈလဵဝ်ၸိုင် တေဢမ်ႇသၢင်ႇထုၵ်ႇ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸင်ႇႁွင်ႉသိုၵ်းႁၢၼ်ၶဝ်မႃးၺွပ်းဢဝ်မၼ်းယိင်းၵႂႃႇၶင်ဝႆႉယဝ်ႉ။ ပေႃးမိူင်းလႅင်းမႃး ၸၢႆးၼုမ်ႇၼၼ်ႉၶိုၼ်းႁူႉတူဝ်သေ ၸင်ႇထၢမ်တူၺ်းၵူၼ်းဝၢၼ်ႈၸိူဝ်းၼၼ်ႉ။ မိူဝ်ႈလႆႈႁူႉလွင်ႈတၢင်းယဝ်ႉ ၸၢႆးၼုမ်ႇၼၼ်ႉ လၵ်ႉၶဝ်ႈၼႂ်းႁၢင်ႈႁေႃ တႃႇတေၸွႆႈမေးမၼ်းၼၢင်း။ ၸၢႆးၽူၼ်ၵေႃႈ လၵ်ႉၶဝ်ႈၵႂႃႇတေႃႇႁွတ်ႈထိုင် တီႈဢၼ်သိုၵ်းႁၢၼ်ၶဝ်ၺွပ်းတူဝ်ၸဝ်ႈယိင်းၶင်ဝႆႉ။ ၸဝ်ႈယိင်းယၵ်ႉတူၺ်းမၼ်းၸၢႆး ၸႂ်ၸူမ်းသိူဝ်းယုမ်ႉတေႃႇၵၼ်။ ယူႇယူႇၵမ်းၼိုင်ႈ သိုၵ်းႁၢၼ်ၸိူဝ်းၼၼ်ႉၵေႃႈ ႁၼ်တူဝ်မၼ်းၸၢႆး။ တင်းသွင်ၽၢႆႇလႆႈတေႃႇသူႈၵၼ် ပိၵ်ႉသမ်ႉဝႃႈမၼ်းၸၢႆးတေမီးၽီမိုဝ်းလီ လွင်ႈတေႃႇသူႈသေတႃႉ ယွၼ်ႉပိူဝ်ႈႁွႆးၸဵပ်းၶမ်ႈဝႃးပႆႇႁၢႆ သိုၵ်းႁၢၼ်ၵေႃႈမီးတင်းၼမ်တင်းလၢႆ ၸင်ႇႁဵတ်းႁႂ်ႈသိုၵ်းႁၢၼ်ၶဝ်ၺွပ်းလႆႈတူဝ်မၼ်းၸၢႆး။ ၸဝ်ႈၼိူဝ်ႁူဝ်ၸင်ႇလႆႈဢွၵ်ႇမႃးတူၺ်း ၸဝ်ႈယိင်းလႆႈႁၼ်လွင်ႈတၢင်းၵူႈလွင်ႈ ၵူၺ်းၵႃႈၸွႆႈသင်ဢမ်ႇလႆႈ။ ၼႆႁႃႉ ၽူဝ်ၸဝ်ႈယိင်းဝႃႈတီႈ ဢမ်ႇၵိုင်ႇၵၼ်တင်းၸဝ်ႈယိင်းဝႃႈတီႈၶွင်ၶႃႈသေဢိတ်း။ ဢၢႆႈၵူၼ်းထိူၼ်ႇၵူၼ်းပႃႇ ဢၢႆႈၵူၼ်းၸၼ်ႉတႅမ်ႇ ဢၢႆႈဢမ်ႇမီးပီႈၼွင်ႉၸိူဝ်ႉၶိူဝ်း မိူဝ်ႈလဵဝ်ၼႆႉ ၵဝ်ဢမ်ႇၶႂ်ႈဢဝ်ၽႂ်တၢႆ မႂ်းပွၵ်ႈၵႂႃႇယူႇၶိုၼ်းၼႂ်းပႃႇထိူၼ်ႇမႂ်းလႆႈယဝ်ႉ။ ၵမ်းၼၼ်ႉ သိုၵ်းႁၢၼ်ၶဝ်ၸင်ႇၺွပ်းဢဝ်တူဝ်မၼ်းၸၢႆးဢွၵ်ႇႁွင်ႈၵႂႃႇ။ ၸၢႆးၼုမ်ႇႁွင်ႉလၢတ်ႈၸဝ်ႈယိင်းဝႃႈ တေပွၵ်ႈမႃးၸွႆႈၸဝ်ႈယိင်းၶိုၼ်း။ ၸဝ်ႈယိင်းၵေႃႈ တင်းယုမ်ႉတင်းၼမ်ႉတႃတူၵ်း ယုမ်ႇၸႂ်ဝႃႈ ၸၢႆးၼုမ်ႇၼၼ်ႉ တိုၼ်းတေမႃးၸွႆႈမၼ်း ၸွမ်းၼင်ႇဢၼ်မၼ်းၸၢႆးပၼ်ၶေႃႈမၼ်ႈၵႅၼ်ႇဝႆႉၼၼ်ႉဢမ်ႇႁၢင်ႉ။ မိူဝ်ႈမၼ်းၸၢႆးလၢတ်ႈၸိူင်ႉၼၼ်ဢွၵ်ႇမႃး ၸဝ်ႈၼိူဝ်ႁူဝ်ၸဵမ်သိုၵ်းႁၢၼ် ဢွၼ်ၵၼ်ႁုၼ်ႉၶူဝ်။ ၸုမ်းသိုၵ်းႁၢၼ်ၶဝ်ၵေႃႈ ဢဝ်တူဝ်မၼ်းၸၢႆးဢွၵ်ႇၵႂႃႇပွႆႇတၢင်းၼွၵ်ႈၽၵ်းတူမိူင်းယဝ်ႉ။ ၸၢႆးၽူၼ်ၵေႃႈ ၼႅတ်ႈၵႂႃႇႁႃမႃႉမၼ်း ဢၼ်ၽၢၵ်ႇဝႆႉၼၼ်ႉၵမ်းလဵဝ် ၸင်ႇၼႅတ်ႈၵႂႃႇၵဵပ်းၶူဝ်းၶွင်သေယဝ်ႉ ၵျွၵ်းၶီႇမႃႉၼႅတ်ႈဢွၵ်ႇမိူင်းၵႂႃႇ။ ဝၢႆးသေၶဝ်လိုပ်ႈၸၢႆးၼုမ်ႇဢွၵ်ႇမိူင်းၵႂႃႇယဝ်ႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းၼၼ်ႉ ၸင်ႇၶဝ်ႈမႃးႁႃၸဝ်ႈယိင်းထႅင်ႈၵမ်းၼိုင်ႈ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း လၢတ်ႈလွင်ႈထၢင်ႇလဵၵ်ႉၸၢႆးၼုမ်ႇၼၼ်ႉဝႃႈ မၼ်းတိုၼ်းဢမ်ႇမႃးၸွႆႈမၼ်းယိင်းလႆႈ ယဝ်ႉၵေႃႈ ဢမ်ႇၵိုင်ႇၵၼ်တင်းၸဝ်ႈယိင်း။ မၼ်းလၢတ်ႈၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်ၸဝ်ႈယိင်းတေၸႂ်ဢူၼ်ႈဢွၼ်ႇတေႃႇမၼ်း လႄႈ ယွမ်းႁဵတ်းပဵၼ်မေးမၼ်းၸဝ်ႈ။ ၵူၺ်းၵႃႈ ၸဝ်ႈယိင်းၵေႃႈ လၢတ်ႈၶေႃႈၵႂၢမ်းမိူၼ်ၵဝ်ႇ သင်ဝႃႈၸဝ်ႈၼိူဝ်ႁူဝ်ႁဵတ်းသေၸိူဝ်ႉသေလွင်ႈတေႃႇမၼ်းယိင်းပေႃးၼႆၸိုင် တိုၼ်းတေၶႃႈတူဝ်တၢႆတေႃႇၼႃႈမၼ်းၸဝ်ႈၵမ်းလဵဝ်ၼႆယူႇ။ ယွၼ်ႉပိူဝ်ႈသီၼႃႈတႃၸဝ်ႈယိင်းၵေႃႈ ဢၢပ်ႈႁဵတ်းတႄႉဝႆႉလႄႈ ၸဝ်ႈၼိူဝ်ႁူဝ်လႆႈတင်ႈၸႂ်လမ်သေ ဢွၵ်ႇႁွင်ႈၵႂႃႇ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸဵမ်မူးမၢတ်ႈၽွင်းမိူင်းသိုၵ်းႁၢၼ်ၸိူဝ်းၼႆႉ ဢွၼ်ၵၼ်တူၵ်းၸႂ်မူတ်း မိူဝ်ႈလႆႈႁၼ်ၸုမ်းသိုၵ်းႁၢၼ်တင်းၼမ်တင်းလၢႆ ဢွၼ်ၵၼ်မႃးလွမ်ႉႁွပ်ႈမိူင်းၶဝ် ၽွမ်ႉတွၼ်ႈတႃႇတေတိုၵ်းၵမ်းလဵဝ်ယဝ်ႉ။ ၽူႈဢွၼ်ႁူဝ်သိုၵ်းႁၢၼ်ၸိူဝ်းၼၼ်ႉ ပိၵ်ႉသမ်ႉတူၺ်းတူဝ်လဵၵ်ႉလဵၵ်ႉၵူၺ်းသေတႃႉ ၵူၺ်းၵႃႈ ဢၢပ်ႈမီးလွင်ႈတၢင်းႁတ်းႁၢၼ် ၵတ်ႉၶႅၼ်ႇလွင်ႈပၢင်တိုၵ်း။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢၼ်ၺွပ်းတူဝ်ၸဝ်ႈယိင်းဝတ်ႉတီႇဝႆႉလႄႈ ၵႂႃႇႁႃတိုၵ်းဢဝ်မိူင်းဢွၼ်ႇမိူင်းဢိတ်းမႃးလႄႈ ႁဵတ်းပဵၼ်မိူင်းမၼ်းယူႇတႃႇသေႇၼၼ်ႉ မိူဝ်ႈမၼ်းလႆႈႁၼ်သိုၵ်းႁၢၼ်ပွၵ်ႈၼႆႉ တူၵ်းၸႂ်။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸင်ႇဢုပ်ႇၵၼ်တင်းမူးမၢတ်ႈၽွင်းမိူင်းမၼ်းၸဝ်ႈဝႃႈ တေႁဵတ်းၸိူင်ႉၼင်ႇႁိုဝ်လီၼႆယူႇ။ မိူဝ်ႈလႆႈၶေႃႈတွပ်ႇဝႃႈ ၵႂႃႇဢုပ်ႇဢူဝ်းၶဝ်လီလီၼႆ တေလီလိူဝ်သေ ဢၼ်မႃးပဵၼ်ပၢင်တိုၵ်းၵၼ်ၼႆယူႇ။ ၸဝ်ႈမီးလွင်ႈၸိူင်ႉႁိုဝ် ထိုင်တီႈဢဝ်သိုၵ်းႁၢၼ်တင်းၼမ် မႃးလွမ်ႉဝႆႉမိူင်းၶႃႈၸိူင်ႉၼႆ။ ၶႃႈၶႂ်ႈလႆႈတူဝ်ၸဝ်ႈယိင်းဝတ်ႉတီႇၶိုၼ်း၊ ဢဝ်တူဝ်ၸဝ်ႈယိင်းမႃးပၼ်ၶႃႈ ယၢမ်းလဵဝ်ၼႆႉ။ ပိၵ်ႉသမ်ႉဝႃႈ ၸဝ်ႈၼိူဝ်ႁူဝ်ၼၼ်ႉ သေလၢႆၸဝ်ႈယိင်းဝတ်ႉတီႇယူႇသေတႃႉ မၼ်းၸဝ်ႈၵေႃႈ ၵႃႈလႆႈႁႂ်ႈသိုၵ်းႁၢၼ်ၶဝ် ၵႂႃႇႁွင်ႉဢဝ်တူဝ်ၸဝ်ႈယိင်း မႃးဢၢပ်ႈပၼ်တီႈၽူႈဢွၼ်ႁူဝ်သိုၵ်းႁၢၼ်ၸိူဝ်းၼၼ်ႉယူႇယဝ်ႉ။ မိူဝ်ႈဢၢပ်ႈပၼ်တူဝ်ၸဝ်ႈယိင်းၶႅမ်ႉလႅပ်ႈယဝ်ႉ မၼ်းၸဝ်ႈဝူၼ်ႉဝႃႈ ၵူႈၸိူဝ်ႉၵူႈလွင်ႈၶႅမ်ႉလႅပ်ႈယဝ်ႉ။ ၵူၺ်းၵႃႈ ဢမ်ႇပဵၼ်ၸွမ်းၼင်ႇမၼ်းၸဝ်ႈဝူၼ်ႉ။ မိူဝ်ႈၽွင်းၸိူင်ႉၼၼ်ၵူၺ်းၼင်ႇၵဝ်ႇ ၸၢႆးၽူၼ်ၼၼ်ႉၵေႃႈ ဢွၵ်ႇၼႄတူဝ် ၸင်ႇယွၼ်းတႃးၶေႉၶဵင်ႇၵၼ်တင်းၸဝ်ႈၼိူဝ်ႁူဝ်မိူင်းၼၼ်ႉ လွင်ႈဢၼ်ၸဝ်ႈၼိူဝ်ႁူဝ် ၺွပ်းဢဝ်တူဝ်မေးၼၢင်းမၼ်းမႃး။ မႂ်းၼႆႉႁႃႉ တေမႃးၶေႉၶဵင်ႇတေႃႇသူႈၵၼ်တင်းၵဝ် ဢၢႆႈၵူၼ်းပႃႇထိူၼ်ႇ။ သမ်ႉပေႃးဢမ်ႇမေႃတူၺ်းႁၢင်ႈၽၢင်တူဝ်ၵဝ်ႇသေဢိတ်းၼႄႈ။ ယႃႇၵုမ်ႇလၢတ်ႈၼမ်ယူႇၵူၺ်း ၵမ်းၸဝ်ႈၵေႃႈ တေလႆႈႁူႉလွင်ႈၶႃႈယူႇ။ ၶဝ်တင်းသွင်တေႃႇသူႈၵၼ် ထိုင်တီႈၽူၼ်ၸၢႆးၼုမ်ႇ ၽိတ်းပိူင်ႈယူႇလၢႆၵမ်း ႁဵတ်းႁႂ်ႈမၼ်းမၢတ်ႇၸဵပ်းတင်းၼမ်။ ၵမ်းလိုၼ်းသုတ်း တႅပ်းႁူဝ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းၼၼ်ႉလႆႈ ယဝ်ႉၵေႃႈ ယိုတ်းဢဝ်ဝၢၼ်ႈမိူင်းၼၼ်ႉသေ ၸဝ်ႈယိင်းၵေႃႈ ပႅၵ်ႇပိူင်ႈၸႂ် ၼႂ်းတူဝ်ၸၢႆးၽူၼ်ၼၼ်ႉတႄႉတႄႉ။ ၵမ်းၼၼ်ႉမႃး ၸဝ်ႈယိင်းၸင်ႇလႆႈႁူႉလွင်ႈတႄႉ ၸၢႆးၼုမ်ႇၼၼ်ႉ လွင်ႈဢၼ်မၼ်းၸၢႆး ဢမ်ႇၸႂ်ႈၵူၼ်းဝၢၼ်ႈထမ်ႇမတႃႇ ၸွမ်းၼင်ႇဢၼ်ၵူႈၵေႃႉဝူၼ်ႉဝႆႉ။ တီႈတႄႉမၼ်းၸၢႆးပဵၼ်လုၵ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းမိူင်းၼိုင်ႈ။ ယွၼ်ႉမၼ်းၸၢႆးဢမ်ႇလႆႈၸႂ်ဢုပ်ႉဝၢၼ်ႈပိူင်မိူင်း မၼ်းၸဝ်ႈၸင်ႇဢဝ်ဝၢၼ်ႈမိူင်းၼၼ်ႉ ဢၢပ်ႈပၼ်ၵေႃႉၼွင်ႉၸၢႆးမၼ်းၸဝ်ႈဢုပ်ႉပိူင်ႇ။ တူဝ်မၼ်းၸၢႆးတႄႉ လႆႈၸႂ်ယူႇၵတ်းၵတ်းယဵၼ်ယဵၼ် ၸင်ႇလႆႈၶဝ်ႈပႃႇမႃးယူႇၸွမ်းၸဝ်ႈယႃႉသေ တေႃႇထိုင်ပေႃးလႆႈထူပ်းႁၼ်တူဝ်ၸဝ်ႈယိင်းၼႂ်းၵူင်မႆႉ။ ၵမ်းၼၼ်ႉ ၵေႃႉၼွင်ႉၸဝ်ႈၸၢႆးၽူၼ်ၸင်ႇလၢတ်ႈဝႃႈ ၼႆႉပဵၼ်ပီႈၸၢႆးၶႃႈ ၸိုဝ်ႈႁွင်ႉဝႃႈ ၸဝ်ႈၸၢႆးၽူၼ်။ ဝၢၼ်ႈမိူင်းၼႆႉၵေႃႈ တေလႆႈပဵၼ်ဝၢၼ်ႈမိူင်းပီႈၶႃႈ။ ၵူၺ်းၵႃႈ ၵေႃႉပဵၼ်ပီႈဢမ်ႇႁပ်ႉဝႆႉ ၸင်ႇၶိုၼ်းဢၢပ်ႈပၼ်ၼွင်ႉၸၢႆးမၼ်း။ ၸဝ်ႈယိင်းဝတ်ႉတီႇလႄႈၸဝ်ႈၸၢႆးၵေႃႈ ဢွၼ်ၵၼ်ပွၵ်ႈမိူဝ်းၸူးမိူင်းၸဝ်ႈယိင်းဝတ်ႉတီႇၶိုၼ်း။ ၸဝ်ႈၸၢႆးၽူၼ်လႄႈတင်းၸဝ်ႈယိင်းၵေႃႈ ဢွၼ်ၵၼ်ၶီႇမႃႉသေ ၶိုၼ်ႈၸွမ်းတၢပ်ႈႁူၺ်ႈတၢပ်ႈလွႆလူင်သေယဝ်ႉ ၶဝ်ႈမိူဝ်းၼႂ်းပႃႇထိူၼ်ႇလိုၵ်ႉ။ မိူဝ်ႈပူၼ်ႉပႃႇထိူၼ်ႇလူင်ယဝ်ႉ ၸင်ႇလႆႈမိူဝ်းထူပ်းသႂ်ႇမိူင်းၸဝ်ႈယိင်းဝတ်ႉတီႇ။ မိူဝ်ႈၸဝ်ႈၸၢႆးလႆႈႁၼ်ယဝ်ႉ လႆႈၸႂ်ယွၼ်ႉပိူဝ်ႈႁၢင်ႈႁေႃၸဵမ်ႁိူၼ်းၵူၼ်းဝၢၼ်ႈၵူၼ်းမိူင်းၸိူဝ်းၼၼ်ႉ ဢဝ်မႆႉသၢင်းႁဵတ်းဢဝ်မူတ်း။ ၸဝ်ႈယိင်းၵေႃႈမီးတၢင်းသိူဝ်းၸႂ် မိူဝ်ႈဢၼ်လႆႈႁွတ်ႈမိူင်းၸဝ်ႈၵဝ်ႇၶိုၼ်း။ မိူင်းၼၼ်ႉမီးၸိုဝ်ႈဝႃႈ မိူင်းသုဝၼ်း။ ၵမ်းၼၼ်ႉ ၸဝ်ႈၸၢႆးၵေႃႈ ၶဝ်ႈၸွႆႈပေႃႈမႄႈၸဝ်ႈယိင်းဝတ်ႉတီႇ ဢွၵ်ႇၶွၵ်ႈတႂ်ႈလိၼ်ၶိုၼ်းသေ တႄႇဢဝ်ၼၼ်ႉမႃး ၸဝ်ႈၸၢႆးၽူၼ်လႄႈၸဝ်ႈယိင်းၵေႃႈ လႆႈမၵ်းမၼ်ႈပဵၼ်ၸဝ်ႈၽူႈဢုပ်ႉပိူင်ႇဝၢၼ်ႈမိူင်းၼၼ်ႉမႃးယူႇယဝ်ႉ။